မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇၼႂ်းဝၼ်းထီႉ 17 လိူၼ်ထူၼ်ႈ 10 ပီ 2025 ၼႆႉလႄႈ ႁဝ်းၶႃႈမႃးႁူပ်ႉထူပ်းၵၼ်ၼႂ်းတွၼ်ႈၶၢဝ်းယၢမ်းၵၢင်ၼႂ်ၸွမ်းၵၼ်ၶႃႈ။ တွၼ်ႈတႃႇၶၢဝ်းယၢမ်းၵၢင်ၼႂ်ဝၼ်းမိူဝ်ႈၼႆႉၵေႃႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ TNLA ဢဝ်ၾႆးၽဝ်ပႅတ်ႈလုမ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇၼႂ်းဝဵင်းသီႇပေႃႉ။ ႁူဝ်ၶေႃႈၶၢဝ်ႇထီႉသွင် ၵိူတ်ႇမိူင်းတႆး ႁၵ်ႉမိူင်းတႆးလႄႈ ၸင်ႇယူႇၼႂ်းပႃႇတီႇတႆးသေ ၶဝ်ႈပၢင်လိူၵ်ႈတင်ႈၼႆၶႃႈဢေႃႈ။ ဝၢႆးလင်သုတ်း ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ TNLA ဢဝ်ၾႆးၽဝ်ပႅတ်ႈလုမ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇၼႂ်းဝဵင်းသီႇပေႃႉၼႆ ၸွမ်းၵၼ်ၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ဢွၵ်ႇထူဝ်ႇပႃႇ 2025 မိူဝ်ႈဝႃးၼႆႉ ယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉ ၸုမ်းသိုၵ်းပလွင် TNLA ၶဝ် လႅပ်ႈလႆႈထွႆဢွၵ်ႇဝဵင်းသီႇပေႃႉ မိူၼ်ၼင်ႇၵျွၵ်ႉမႄးၼၼ်ႉ သုမ်းပၼ်သိုၵ်းမၢၼ်ႈယဝ်ႉသေ ဢဝ်ၾႆးၸုတ်ႇၽဝ်ပႅတ်ႈလုမ်းႁွင်ႈၵၢၼ်ၽၢႆႇဢုပ်ႉပိူင်ႇ ဢၼ်မီးၼႂ်းဝဵင်းသီႇပေႃႉ ဝႃႈၼႆၶႃႈဢေႃႈ။ ၸွမ်းၼင်ႇလႅင်ႈၶၢဝ်ႇၼႂ်းပိုၼ်ႉတီႈဢွၵ်ႇၶၢဝ်ႇဝႆႉဝႃႈ ဝၢႆးသေသၢႆလပ်ႉတပ်ႉၶိုၵ်ႉတွၼ်းသိုၵ်းမၢၼ်ႈၵမ်ႈၽွင်ႈ ၶဝ်ႈၼႂ်းဝဵင်းသီႇပေႃႉလႆႈယဝ်ႉ ၸုမ်းသိုၵ်းပလွင် TNLA ၶဝ် ဢဝ်ၾႆးၸုတ်ႇၽဝ်ပႅတ်ႈႁွင်ႈၵၢၼ်ၽၢႆႇဢုပ်ႉပိူင်ႇသီႇတီႈ ႁူမ်ႈပႃးတင်းၽၢႆႇၽုၵ်ႇသွမ်ႈလႄႈ ႁွင်ႈၵၢၼ်လုမ်းမၢႆၾၢင် တီႈလႅၼ်လိၼ်ၸိူဝ်းၼႆႉ လႆႈႁၼ်လႅင်ႈၶၢဝ်ႇသိုၵ်းမၢၼ်ႈတႅမ်ႈတၢင်ႇပိုၼ်ၽႄႈ ၶႅပ်းႁၢင်ႈဝႆႉၼိူဝ်တလီႇၵရႅမ်ႇၼႆၶႃႈဢေႃႈ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တေႃႈလဵဝ် ပၢင်တိုၵ်းပဵၼ်ယူႇဝႆႉႁိမ်းဝဵင်းမွၵ်ႈ 2 လၵ်းၼၼ်ႉသေ ၽၢႆႇၼိုင်ႈၵေႃႈ သိုၵ်းလွႆ TNLA လႅပ်ႈတေႁပ်ႉတိုၵ်းသိုၵ်းမၢၼ်ႈဢမ်ႇလႅပ်ႈလႆႈယဝ်ႉလႄႈ ငိၼ်းဝႃႈသိုၵ်းၶဝ်ဢၼ်တူင်ႉၼိုင်ဝႆႉၼႂ်းဝဵင်းၼၼ်ႉၵေႃႈ ထွႆဢွၵ်ႇၵမ်ႈၽွင်ႈယဝ်ႉၼႆဢေႃႈ။ ထိုင်မႃးယၢမ်းဝၢႆးဝၼ်း 3 မူင်းပၢႆၼႆႉၵေႃႈ လႆႈႁၼ်ၵႂၼ်းၾႆးတူဝ်ႈတဵမ်ဝဵင်းၵႂႃႇသဵင်ႈၶႃႈဢေႃႈ။ ၼႆႉတႄႉပဵၼ်သိုၵ်းပလွင် TNLA ၶဝ်တင်ႈၸႂ်ဢဝ်ၾႆးၸုတ်ႇၽဝ်ပႅတ်ႈပႃးလုမ်းဢုပ်ႉပိူင်ႇၵူႈလွင်ႈလွင်ႈလႄႈ ႁူင်းလိုဝ်ႈသဝ်းလူင် ၵၢင်ဝဵင်းသီႇပေႃႉပႃးထႅင်ႈဢေႃႈ။ လၢႆးၼႆႉတႄႉ သိုၵ်းလွႆၶဝ်ၼႆႉ ပေႃးၶဝ်တေထွႆၼႆ ၸႂ်ႉလၢႆးမိူၼ်မိူဝ်ႈၶဝ်ထွႆဢွၵ်ႇဝဵင်းၵျွၵ်ႉမႄးၼၼ်ႉလီလီ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 10 ပီ 2025 ၼၼ်ႉၵေႃႈ ယၢမ်းၵၢင်ၼႂ် 8 မူင်းၶိုင်ႈ တေႃႇထိုင်ယၢမ်းဝၢႆးဝၼ်း 2 မူင်း 50 မိၼိတ်ႉၼၼ်ႉ ငႃးသိုၵ်းမၢၼ်ႈဢၼ်မီးဢဵၼ်ႁႅင်းသိုၵ်းမွၵ်ႈ 300 ပၢႆပၢႆၼၼ်ႉ လႄႈတင်းတပ်ႉသိုၵ်းတဢၢင်းပလွင် TNLA ၶဝ် ပဵၼ်ပၢင်တိုၵ်းၵၼ် ၸိူဝ်းဝၢၼ်ႈၼႃးၶၢႆးလႄႈ ဝၢၼ်ႈၵွင်းၶႃး ဢိူင်ႇမေႃႇၵျူဝ်ႇ ႁၢဝ်ႈႁႅင်းဝႆႉၸမ်သုတ်းဝၼ်းသေ တပ်ႉၵၢင်ႁၢဝ်သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်မႃးပွႆႇမၢၵ်ႇၸွႆႈငႃးသိုၵ်းၶဝ်ဢမ်ႇထၢတ်ႇလႄႈ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇႁိူၼ်းယေးဝိႁၢၼ်ၵျွင်းလႄႈ လူႉၵွႆၵႂႃႇတင်းၼမ်သေဢမ်ႇၵႃး တီႈဝၢၼ်ႈၵွင်းၶႃးၼၼ်ႉ မၢၵ်ႇတရူၼ်းတူၵ်းသႂ်ႇၽူႈၸၢႆးဢႃႇယု 60 ပီပၢႆၵေႃႉၼိုင်ႈ လႆႈလူႉတၢႆၵႂႃႇၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ငဝ်းလႅင်းႁုၼ်ႈမႂ်ႇၶဝ်တႅမ်ႈတၢင်ႇဝႆႉမီးၼင်ႇၼႆၶႃႈဢေႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ၵိူတ်ႇတီႈမိူင်းတႆး ႁၵ်ႉမိူင်းတႆးလႄႈ ၸင်ႇယူႇၼႂ်းပႃႇတီႇတႆးသေ ၶဝ်ႈပၢင်လိူၵ်ႈတင်ႈၼႆၸွမ်းၵၼ်ၶႃႈ။ ပၢင်လိူၵ်ႈတင်ႈမိူင်းႁူမ်ႈတုမ် ဢၼ်တေႁဵတ်းသၢင်ႈၵႂႃႇၼႂ်းႁၢင်ပီ 2025 ၼႆႉ ပႃႇတီႇသိူဝ်ၽိူၵ်ႇ SNDP ၼႆႉၵေႃႈ တေၶဝ်ႈပႃးၶႄႉၶဵင်ႇတူဝ်ႈမိူင်းပတ်းပိုၼ်ႉၼႆၶႃႈဢေႃႈ။ ၼေႃႇတႅၼ်းၽွင်းတင်းသဵင်ႈမီး 584 ၵေႃႉ။ ၼႂ်းၼၼ်ႉ ၼၢင်းၶမ်းမူဝ်း ဢၼ်ပဵၼ်လုၵ်ႈၶိုင်ႈတႆးယၢင်းၽိူၵ်ႇၼႆႉၵေႃႈ တေယူႇၸႄႈဝဵင်းမိူင်းပၼ်ႇသေ ၶဝ်ႈပႃးလိူၵ်ႈတင်ႈၸၼ်ႉတႅၼ်းၽွင်းၵူၼ်းမိူင်း ဝႃႈၼႆၶႃႈဢေႃႈ။ မၼ်းၼၢင်းၼၼ်ႉ ပဵၼ်ၵူၼ်းၸႃႇတိဝဵင်းတူၼ်ႈတီး ငဝ်ႈၸိုင်ႈမိူင်းတႆး လႆႈႁပ်ႉၶူးပၢႆးမၢႆမီႈ LLP ၶူးၽၢႆႇမၢႆမီႈပၢႆးမၢၵ်ႈမီး DPL လႄႈ ၶူးၽၢႆႇၸတ်းၵၢၼ်ပၢႆးမၢၵ်ႈမီး DPM သေ ၼႂ်းပႃႇတီႇသိူဝ်ၽိူၵ်ႇတႄႉ ပဵၼ်ၽူႈၵိူဝ်းၵုမ်ၽၢႆႇမၢႆမီႈပၢႆးမၢၵ်ႈမီး ပဵၼ်ပတၢင်းၽူႈၵိူဝ်းၵုမ်ၽၢႆႇမၢႆမီႈတႃႇၸဝ်ႈႁႆႈၸဝ်ႈၼႃးၶဝ်ၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈတၢင်းဢၼ်လႆႈၶဝ်ႈမႃးၼႂ်းပႃႇတီႇသိူဝ်ၽိူၵ်ႇ SNDP လႄႈ ဢၼ်လႆႈၶဝ်ႈပၢင်လိူၵ်ႈတင်ႈၼႆႉသေ ၼၢင်းၶမ်းမူဝ်း လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ဢၼ်ၶႃႈလႆႈၶဝ်ႈမႃးၼႂ်းၵၢၼ်မိူင်း ၶဝ်ႈမႃးၼႂ်းပႃႇတီႇသိူဝ်ၽိူၵ်ႇၼႆႉ ၵွပ်ႈဝႃႈၶႃႈၼၢင်းၵိူတ်ႇတီႈမိူင်းတႆး ႁၵ်ႉမိူင်းတႆး ၶႃႈၼၢင်းယႂ်ႇမႃးၼႂ်းၸိူဝ်ႉၶိူဝ်းတႆး ၾိင်ႈငႄႈတႆး မိူင်းတႆးႁဝ်းၶႃႈၼႆႉ လႆႈယူႇမႃးၼႂ်းၵႄႈၵၢင်ပၢင်တိုၵ်းသိုၵ်းသိူဝ် ဢၢၼ်ႇႁူဝ်သိပ်းပီတင်းၼမ်။ ၵွပ်ႈၼၼ် ၶႃႈၼၢင်းၶႂ်ႈႁႂ်ႈၵူၼ်းမိူင်းႁဝ်းလႆႈယူႇတႂ်ႈမိူင်းႁူမ်ႈတုမ်ၾႅတ်ႇတရႄႇ ဢၼ်တႄႉဢၼ်ၸႅတ်ႈမၼ်း ၵတ်းၵတ်းယဵၼ်ယဵၼ်ၸွမ်းၵၼ် ၶႂ်ႈႁႂ်ႈၵူၼ်းၵူႈၸၢဝ်းၶိူဝ်း ၸုၵ်းမၼ်ႈလႆႈတူဝ်ၸဝ်ႈၵဝ်ႇ မီးသုၼ်ႇလႆႈတႅပ်းတတ်းႁင်းၶေႃလႄႈ မီးလွင်ႈၽဵင်ႇပဵင်း။ မိူင်းႁဝ်းၶႃႈၼႆႉ မီးၶူဝ်းတိုၼ်းၶူဝ်းႁႄႈလိူင်ႇၼမ်သေတႃႉ ၵူၼ်းပိုၼ်ႉတီႈတႄႉ တိုၵ်ႉၵွတ်ႇၽၢၼ်ယူႇ။ ၶႃႈၼၢင်းသၢၼ်ၶတ်းလွင်ႈဢမ်ႇလႆႈၶႂၢင်ႉတီႈၵူၼ်းပိုၼ်ႉတီႈသေ ဢဝ်ၶူဝ်းတိုၼ်းၶူဝ်းႁႄႈၵႂႃႇ။ ၵၢၼ်ပူၵ်းပွင်ဢၼ်ဝႃႈၼႆႉ ပဵၼ်ပုၼ်ႈၽွၼ်းတႃႇတေႁဵတ်းႁႂ်ႈ ၽဝၵူၼ်းပိုၼ်ႉတီႈၶိုၼ်ႈယႂ်ႇမႂ်ႇသုင် တႃႇတေသိမ်းပႅင်းသၽႃႇဝႁၢင်ႈလီ ပၼ်သႅၼ်းႁုၼ်ႈမႂ်ႇ။ ၶႂ်ႈႁႂ်ႈပၢႆးဝူၼ်ႉမႂ်ႇမႂ်ႇ ၵူၼ်းၼုမ်ႇၶဝ် ၶဝ်ႈပႃးၼႂ်းတွၼ်ႈၵၢၼ်မိူင်း ၶႂ်ႈႁႂ်ႈၶိုင်ပွင်ပၵ်းပိူင်ပၢႆးပိင်ႇၺႃႇပၢႆးယူႇလီ ဢၼ်ယုၵ်ႉယွင်ႈပၼ်ၵူၼ်းၼုမ်ႇၶဝ်။ ၼႂ်းတွၼ်ႈတမ်းဝၢင်းပၵ်းပိူင်မၢႆမီႈၼၼ်ႉ ထုၵ်ႇလီယုၵ်ႉယွင်ႈတွၼ်ႈၵၢၼ်ၼၢင်းယိင်း ၵွပ်ႈဝႃႈၼႂ်းတွၼ်ႈၵၢၼ်ပတိၶၢတ်ႈၼၼ်ႉ ၼၢင်းယိင်းၶဝ်လႆႈတုၵ်ႉယၢၵ်ႈလိူဝ်ပိူၼ်ႈ။ ၼႂ်းလွင်ႈၵေႃႇၵၢႆႇလွင်ႈငမ်းယဵၼ်ၼၼ်ႉ ထုၵ်ႇလီသႂ်ႇပႃးတွၼ်ႈပၢႆးဝူၼ်ႉပၢႆးႁၼ် လႄႈ တူဝ်ထူပ်းၼၢင်းယိင်း ၵွပ်ႈၼၼ် ၸင်ႇလႆႈၶဝ်ႈပႃးၼႂ်းၵၢၼ်မိူင်း။ ဢၼ်လႆႈယူႇတီႈပႃႇတီႇသိူဝ်ၽိူၵ်ႇသေ ၶဝ်ႈလိူၵ်ႈတင်ႈတႄႉ ၵွပ်ႈဝႃႈပႃႇတီႇတႆးဢၼ်ၶဝ်ႈပၢင်လိူၵ်ႈတင်ႈ မီးပႃႇတီႇလဵဝ်ၵူၺ်းၼႆယဝ်ႉ။ မၼ်းၼၢင်းလၢတ်ႈဝႃႈ တီႈမိူင်းပၼ်ႇၼႆႉ တေယူႇတီႈၸၼ်ႉတႅၼ်းၽွင်းၵူၼ်းမိူင်း PFTP သေ ၶဝ်ႈၶႄႉၶဵင်ႇ။ ၼၢင်းတေလႆႈၶဝ်ႈၶႄႉၶဵင်ႇၵၼ်တင်း ၼေႃႇတႅၼ်းၽွင်းပႃႇတီႇသၢင်ႇသီႈ ၼၼ်ႉၵေႃႈပဵၼ် ဢူးၽဵဝ်းၸေႃႇၸူဝ်း ယၢမ်းလဵဝ် ပဵၼ်ဝႆႉၵႅမ်ၽွင်းလူင် ၽၢႆႇႁူင်းႁႅမ်းလႄႈ ၵၢၼ်ဢွၵ်ႇၶၢဝ်းတၢင်း ၼႆၶႃႈဢေႃႈ။ သင်ဝႃႈ မၼ်းၼၢင်းလႆႈဢွင်ႇပေႉတီႈၼင်ႈၼႆႉၼႆၸိုင် တေၶတ်းၸႂ်ႁဵတ်းသၢင်ႈၵၢၼ်ပူၵ်းပွင် ပၢႆးပိင်ႇၺႃႇ ပၢႆးယူႇလီ သဵၼ်ႈတႃႈသၢႆတၢင်း လွင်ႈၵႃႉၶၢႆ ယၢမ်းလဵဝ်လႆႈႁၼ်ဝႃႈ ၸဝ်ႈႁႆႈၸဝ်ႈၼႃးၶဝ် ထူပ်းလွင်ႈတၢင်းယၢပ်ႇၽိုတ်ႇ လွင်ႈလႆႈသႂ်ႇသၢင်းၶွၼ်ႇၼမ် ၵၢၼ်ၵႃႉၶၢႆဢမ်ႇပဵၼ်ၵၢၼ် ၼၢင်းတေႁူမ်ႈၵၼ်တင်း ၸဝ်ႈတိုၼ်းလၢင်းၶဝ်သေ ၶတ်းၸႂ်ႁႂ်ႈမီး လွၵ်းၵၢတ်ႇတႃႇၶူဝ်းၵုၼ်ႇဢွၵ်ႇၼႂ်းပိုၼ်ႉတီႈ ႁႃတိုဝ်ႉတၢင်းပၼ်ၵူၼ်းၼုမ်ႇ ပေႃးတေလႆႈၵႄႈလိတ်ႈပၼ်ႁႃ ပျႃႉသၼႃႇလွင်ႈၵႃႉၶၢႆၸိုင် တေၸၢင်ႈၵႄႈလိတ်ႈလႆႈ တၢင်းယၢပ်ႇၽိုတ်ႇ ၵၢၼ်ႁႃလဵင်ႉတွင်ႉၵူၼ်းမိူင်း ၼႆၶႃႈဢေႃႈ။ ၼၢင်းလၢတ်ႈဝႃႈ ၼႂ်းဝၼ်းလိူၵ်ႈတင်ႈၼၼ်ႉ ၵူၼ်းၵူႈၵေႃႉ မီးသုၼ်ႇလႆႈလိူၵ်ႈ မီးသုၼ်ႇတႅပ်းတတ်းလွတ်ႈလႅဝ်းလႄႈ ၸဝ်ႈၵဝ်ႇထုၵ်ႇၸႂ်ပႃႇတီႇလႂ်ၵေႃႈ ၶႅၼ်းတေႃႈလိူၵ်ႈသႂ်ႇပႃႇတီႇၼၼ်ႉသေၵမ်း ၼႆၶႃႈဢေႃႈ။ ဢေႃႈၶႃႈ တွၼ်ႈတႃႇၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၼၢင်းယိင်းၵေႃႉဢၼ်ၵတ်ႉၶႅၼ်ႇၵေႃႉၼိုင်ႈၼႆၶႃႈၼေႃႈ။ ၼႂ်းၵၢၼ်မိူင်းၼၼ်ႉ ဢမ်ႇဝႃႈပဵၼ်ၵူၼ်းၸၢႆးၵေႃႈၶႃႈယဝ်ႉ ၵူၼ်းယိင်းၵေႃႈၶႃႈယဝ်ႉၶႃႈၼေႃႈ သင်ၸိူဝ်ႉဝႃႈ ၸဝ်ႈၵဝ်ႇမီးၼမ်ႉၵတ်ႉ ပေႃးၼႆၸိုင် ၸဝ်ႈၵဝ်ႇၵေႃႈ မီးသုၼ်ႇၶဝ်ႈႁူမ်ႈၵႂႃႇလႆႈၼႆၶႃႈ။ လိုၼ်းသုတ်းမႃး ၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၶဝ် ၸိူဝ်းဢၼ်ပဵၼ်ၽူႈတႅမ်ႈၶၢဝ်ႇလႄႈ ၽူႈထွမ်ႇၶၢဝ်ႇ တင်းမူတ်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။